မႂ်ႇသုင် မႂ်ႇသုင်ၶႃႈ။ ဢမ်ႇၸႂ်ႈဝႃႈ မေႃၼႅၼ်ႈၶႅၼ်ႇၼႃႇလႄႈ ၶႃႈၶဝ်ၼႆႉ မေႃၼႃႇၵႄႇၼႃႇၼႆတႄႉ ဢမ်ႇၸႂ်ႈၶႃႈၼေႃႈ။ ၵူၺ်းၵႃႈဝႃႈ ၶႃႈၶဝ်တေမီးၵႂၢမ်းတႆးပၢၼ်ၵဝ်ႇ ၸိုဝ်ႈသဵင် ၸိုဝ်ႈသဵင်ၼႆၵေႃႈ ပီႈၼွင်ႉၼွင်ႉပီႈၶဝ် တီႈပႂ်ႉပၼ်ဢဵၼ်ပၼ်ႁႅင်းလႄႈသင် တီႈၵဵဝ်ႇၵႂၢမ်းတႆးပၢၼ်ၵဝ်ႇလႄႈသင်ၼႆ ပႂ်ႉပၼ်ဢဵၼ်ပၼ်ႁႅင်းၶႃႈၶဝ်ၼၼ်ႉၼႆ ၶႃႈၶဝ်ၵေႃႈ ယိၼ်းလီယိၼ်းၸူမ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမဵဝ်းၽဝၵူၼ်းၽၢၼ် ႁႂ်ႈမႃးႁဵတ်းၵိၼ်ၵၢၼ် ႁပ်ႉၸၢင်ႈယူႇ ၵိၼ်ၸၢင်ႈပီႈၼွင်ႉတၢင်းမိူင်းထႆးၶဝ်ၼႆၶႃႈၼေႃႈ။ ၽဝၵူၼ်းၽၢၼ်ၼႆႉ ပဵၼ်ၸိူင်ႉႁိုဝ်ဝႃႈၼၼ် တေၶႂၢင်ႉၵႂၢမ်း ဝၢၵ်ႇၽၢၵ်ႇတူၺ်းၵွၼ်ႇၵၼ်ၼေႃႈ။ ၼႆႉၼႆႉ ဢမဵဝ်းဝႃႈ ၽဝၵူၼ်းၽၢၼ် ႁဵတ်းၵိၼ်ၵၢၼ်သမ်ႉမႃးဝၼ်း ပေႃးဢၼ်ႁဵတ်းၵၢၼ်ဝၼ်းတၼ်း ပေႃးဢၼ်ႁဵတ်းၵၢၼ်လၢႆးဝၼ်းၼႆႉၼေႃႈ ၼေႃႈ မၼ်းယူႇဢမ်ႇသႃႇ မၼ်းၼႃႇၸႂ်တီႈၼေႃႈ မဵဝ်းဝႃႈ ႁဵတ်းၵိၼ်လုၵ်ႈလဵင်ႉလုၵ်ႈလေႃး ပိူၼ်ႈၶီႈၶႃႈ ၸိုင်ပီႈယိၼ်းယုမ်ႇသႃႇၼႆႉ ၸိၵ်းၸေႃးၸႂ်ၼေႃႈ။ ၽႂ်ၵူႈၶၢဝ်းၼႆႉ ၽႂ်ၵူႈၶၢဝ်းၼႆႉၼေႃႈ မႅၼ်ႈၶၢဝ်းၶႅၵ်ႇ ၵၢင်ၸႂ်ဝၼ်းၵေႃႈ ၸမ်ၸႂ်တူၵ်း ၵေႃႈဝႃႈလႆႈမွၵ်ႇ သွင်ႁႃႁိူၼ်းတဵဝ်းႁႃႁိူၼ်း။ ဢေႃႈ ၼေႃႈ ပေႃးဝႃႈ မိူင်းၸဝ်ႈလႅင်းယဝ်ႉၼႆၵေႃႈ ဢဝ်ထႅင်ႈ ပိၼ်ႇယၢင်ႇသႅၼ်း ယၢင်ႇသႅၼ်းယဝ်ႉၼႆ လႆႈမိူဝ်းႁပ်ႉၽႃႇသၢင်ႈ ႁိူၼ်းၼိုင်ႈသေယဝ်ႉ ႁိူၼ်းၼိုင်ႈ ဝၢင်းပွၵ်ႈၼႆၵေႃႈ ဢမ်ႇတေႃႇ မၢင်ပွၵ်ႈၼႆၵေႃႈၼေႃႈ ပီႈသေႃႇ ၶၢမ်ႇၵပ်းဢွၵ်ႇတီႈၼႆႈ ၸႂ်ႈၼေႃႈ ၶၢမ်ႇၵပ်းဢွၵ်ႇတီႈၼႆႈ ၸႂ်ႈၼေႃႈ။ ဢမဵဝ်းဝႃႈ ၽဝၵူၼ်းၽၢၼ် ႁႃႁဵတ်းၵိၼ်ၵၢၼ်မိူင်းထႆး ႁဵတ်းသင်ၼေႃႈ ၸိုင်ပီႈမႃးပဵၼ်ဢၼ်ၶိူဝ်းၶႆႈလၢၼ်ႉၶုၼ်ဝႃႈ ၸိုဝ်ႈသဵင်ႁဝ်းတေပဵၼ်သီၶိူဝ်းၶႆႈလၢၼ်ႉၶုၼ် ႁဵတ်းသင်ၽုင်မုၼ်ႁဝ်းတူၵ်း လႆႈမႃးသွမ်ႈမွၵ်ႈတီႈမိူင်းပိူၼ်ႈ ဢွင်ႇၼႆႉမၼ်းပီႈယူႇယၢပ်ႇ ၶၢမ်ႇၵပ်းၼႆၸႂ်ၼေႃႈ။ ၽႂ်ၵေႃႈလႆႈၵေႃႈၼေႃႈၼႄႇ မၢင်ၵေႃႉၼႆႉၵေႃႈ ႁႃၶဝ်ႈႁဵတ်းလုၵ်ႈလဵင်ႉလုၵ်ႈလႃး ၸႂ်ၶျႃႉပိူၼ်ႈၼႆႉၵေႃႈၼႃႇ သမ်ႉၺႃးၸဝ်ႈၼၢႆးလႃႈ ႁိုတ်ႉပွင်ႇသဵင်ပၼ်။ ဝၼ်းၼိုင်ႈသေယဝ်ႉ ဝၼ်းၼႃႈၼိုင်ႈ၊ ဝၼ်းၼိုင်ႈသေယဝ်ႉ ဝၼ်းၼႃႈၼိုင်ႈ ဢၼ်ၼႃႈ ၸိုင်ပီႈမႃးတူၵ်းၸႂ်တူၵ်းၶေႃး လႆႈႁဵတ်းလုၵ်ႈလဵင်ႉလုၵ်ႈလေႃး ပၼ်ဢွင်ႇၼႆႉမၼ်း ယၢပ်ႇတေႃႇတေႃႇ ႁႃၶၼ်ၵျေႃႇ သူလႄႈႁဝ်းၼႆႉ တိုၼ်းထူပ်းမႅၼ်ႈၺႃးႁၼ် တီႈၼေႃႈ တီႈၼေႃႈ။ ၼႆႉၼႆႉ ဢမဵဝ်းဝႃႈ မႃးႁဵတ်းၵိၼ်ၵၢၼ်မိူင်းထႆးၼေႃႈ၊ ႁဵတ်းၵိၼ်ၵၢၼ်မိူင်းထႆး ယၢၼ်သေမိူင်းတႆး ထွတ်ႈမိူင်းၸိုင်ႈထႆး ဢူဝ်ႈၶေႇၶႃႈ။ မၢင်ပွၵ်ႈမႃးၼႆႉ ၺႃးၸဝ်ႈၼၢႆးသမ်ႉႁိုတ်ႉလႃႈ ဢၼ်ၼႃႈပေႃးယူႇၼႆ။ ၵူဝ်တီႈ ၵူဝ်တီႈၼေႃႈ မဵဝ်းဝႃႈ ၽၢၼ်ၼႆႉ ပဵၼ်ၸိူင်ႉၼႆၼေႃႈ။ ၸိုင်သမ်ႉ ၵူႈလႆႈယၢၼ်တီႈႁိူၼ်းတီႈယေး ယဝ်ႉယၢၼ်ထႅင်ႈတၢင်းမႄႈၼွင်ႉယိင်း ၽၢတ်ႇယၢၼ်မႃး တီႈလူင်ၼေႃႈ ယၢၼ်ၼႃႇ။ ၶႃႈဢူႈ ၶႅၵ်ႇၶႃႈၼႆႉၼႆၵေႃႈ ႁႂ်ႈပၢတ်ႈၽႅဝ်ႁွတ်ႈႁိူၼ်းႁွတ်ႈယေး မၢင်ၵေႃႉၼႆႉၵေႃႈ ၸႂ်ႉထႅင်ႈတၢင်းလုၵ်ႈလၢင်း ပေႉမႃးတုၵ်ႉၶတုၵ်ႉၶေႃးၼေႃႈ သဝ်းယူႇဢမ်ႇသႃႇ ၼႃႇသႂ်ႇတီႈႁႃၶဝ်ႈငိုၼ်းယူႇမိူင်း ပိူၼ်ႈၼႆၼႆႉ မၼ်းပေႉၶေႃးၶွမ်ႇ ႁဝ်းပေႉၶေႃးၶွမ်ႇၼေႃႈ ဢေႈၼေႃႈ ဢေႈ။ ၶဝ်ဝႃႈ ႁႃၶဝ်ႈငိုၼ်းမိူင်းပိူၼ်ႈ ဢၼ်ဝႃႈၼႆႉ ယၢပ်ႇၸႂ်တႄႉၼေႃႈ။ လီလီ ဢမဵဝ်းၽႃႈဝႃႈ ၵူၼ်းၽၢၼ် ႁဵတ်းၵိၼ်ၵၢၼ် သမ်ႉမႃးဝၼ်း ၼွင်ႉပီႈတီႈ ႁဵတ်းၵိၼ်ၵၢၼ် သမ်ႉမႃးဝၼ်း မၢင်ပွၵ်ႈၵၢၼ်ႁိုဝ်တၼ်း ၵႂႃႇၼွၼ်းၼွၵ်ႈၼႃး ၵေႃႈတီႈၵႂႃႇ ႁႃပီႈႁႃၼွင်ႉၼႆႉၵေႃႈ ဢမ်ႇလႆႈၸႂ်ႈသူႁႃၵၼ်ၼေႃႈ။ ဢၼ်သမ်ႉပေႃးဝႃႈ ယႃႇၼႆယၢင်ႈထႅင်ႈ ႁွတ်ႈႁိူၼ်းပီႈႁိူၼ်းၼွင်ႉ ၼႆၸဝ်ႈၼၢႆး ဢမ်ႇလွမ်လႆႈႁၵ်ႉထႅင်ႈငိုၼ်းဝႆႉ ငိုၼ်းၸႂ်ႉၼႆႉၵေႃႈ ပေႃးႁိုဝ်မီးတီႈလူင်ၼႆႉ ႁိုဝ်မီး ဢေႃႈ ၼေႃႈ ႁဝ်းၼႆႉ မႃးသၢင်ႈမိူင်းပိူၼ်ႈ ၸိုင်ပေႉပဵၼ်ၸိူင်ႉၼႆၼိုင်ႈ တီႈသၢင်ႈမိူင်းပိူၼ်ႈ ၽႂ်ၸွႆႈဢဵၼ်ၸွႆႈႁႅင်း ၼွင်ႉတီႈသၢင်ႈမိူင်းပိူၼ်ႈ ၽႂ်ၸွႆႈဢဵၼ်ၸွႆႈႁႅင်း ႁၵ်ႉပႅင်းမႅၼ်ႈႁဝ်းဝႃႈ တီႈႁၵ်ႉႁဝ်းယူႇတႃႇသေႇ ၼႆၵေႃႈ ႁဝ်းၼွင်ႉတိုၼ်းမီးၵေႃႉလႂ်ၼိုင်ႈ ၸွမ်းၸွႆႈဢဵၼ်လူယဝ်ႉၼႃႇ ယဝ်ႉၼႃႇၼေႃႈ။ ဢမဵဝ်းဝႃႈ ႁဵတ်းၵိၼ်ၵၢၼ် ႁဵတ်းသင်ၼေႃႈ ဢမဵဝ်းဝႃႈ ႁဵတ်းၵိၼ်ၵၢၼ် ၵူၼ်းၽၢၼ်ၼႆႉ မၼ်းပဵၼ်ၼႆၵူၺ်းၵူၺ်းႁႃႉ။ ႁႃၵိၼ်သမ်ႉမႃးဝၼ်း ႁႃၵိၼ်သမ်ႉမႃးဝၼ်း ပေႃးၵၼ်ၼၼ်ႉ တၼ်းၵေႃႈဢမ်ႇလႆႈမီး ၶဝ်ႈငိုၼ်းဢွၼ်ႇ သမ်ႉလဵင်ႉပၼ်လုၵ်ႈလၢင်းၵၼ်ၼႃႇ။ မၢင်ပွၵ်ႈၼႆႉ တီႈဢမ်ႇထၢင်ႇ တီႈလႆႈသဝ်း တီႈမိူင်းပိူၼ်ႈ ႁႂ်ႈလႆႈပဵၼ်ၸိူင်ႉမႄႈ သုၵ်ႉၵဝ်ႈမႆႈတွၼ်း မိူဝ်ႈၵိၼ်မိူဝ်ႈၼွၼ်းၵေႃႈ လႆႈသဵၼ်ႈၸႂ်သဵၼ်ႈၶေႃးတွမ်သႃႇ ဢေႃႈ ၼႂ်းၼႂ်းသဵၼ်ႈၸႂ်သဵၼ်ႈၶေႃးတွမ်သႃႇ မၼ်းၼႃႇၸႂ်ၼွင်ႉ ႁႃၶဝ်ႈငိုၼ်းယူႇမိူင်းပိူၼ်ႈ ႁဵတ်းၼႆယဝ်ႉၼႃႇ ယဝ်ႉၼႃႇၼေႃႈ။ မီးၼီႈ ပေႃးၵၢင်ဝၼ်းသမ်ႉတူၵ်း မွၵ်ႈဝၼ်းသမ်ႉႁၢႆ သမ်ႉပေႃးလီဢွၼ်ၵၼ် ႁႃႁိူၼ်းပဵၼ်ယိုတ်ႈပဵၼ်သၢႆၼေႃႈ။ ႁဝ်းၼႆႉ ႁဵတ်းသင်ပေႉမႃးပဵၼ်ဢၼ်ၶၢၼ်ၸႂ်လူမ်လူမ် ၵိူတ်ႇပဵၼ်ပၢၼ်ၵူၼ်းၼႆႉ ႁဝ်းၼွင်ႉသုမ်းၸၢတ်ႈသုမ်းပၢၼ်ၼႃႇ။ ၽၢၼ်ၶဝ်ႈငိုၼ်းလႄႈၶမ်း ၽၢၼ်ၶဝ်ႈငိုၼ်းလႄႈၶမ်း သမ်ႉပေႃးလဵဝ်ထႅင်ႈ တိၼ်ယၢင်ႈၼမ် ႁွတ်ႈမိူင်းပိူၼ်ႈၼႃႇ ၵိင်ႇၶၢတ်ႇယၢၼ်တီႈမိူင်းႁဝ်း။ ႁဝ်းႁၵ်ႉတင်းမႄႈၽႃႉပၢင် သွင်သဝ်ႁဝ်းၵေႃႈ ပေႃးလႆႈယၢၼ်ပိူင်တၢင်း ႁၵ်ႉတင်းပီႈဢၢႆႈပီႈၼၢင်းၵေႃႈ ပေႃးလႆႈႁိၽၢတ်ႇၽႃႇ မၼ်းၼႃႇၸႂ်တီႈဝၢင်းပႃးႁႃ ဝၼ်းၵေႃႈ ၵၢင်ၼွႆႉ ၼွႆႉၼေႃႈ။ ဢေႃႈၶႃႈၼေႃႈ မႂ်ႇသုင် မႂ်ႇသုင်သေလႄႈ ၼပ်ႉယမ်ထိုင်ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း တီႈၶဝ်ႈမႃးပၼ်ႁႅင်းၶႃႈႁဝ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ တီႈၸိုဝ်ႈၵေႃႈဢဝ် တီႈမဝ်ၵေႃႈပႅတ်ႈၼႆၶႃႈ။ ဝၼ်းမိူဝ်ႈၼႆႉတႄႉ သင်ဝႃႈႁွင်ႉၽိတ်းၵႂႃႇၼႆၵေႃႈ ဝၢင်းၶႂၢင်ႉပၼ်သေၵမ်းၶႃႈဢေႃႈ။ မႂ်ႇသုင်။